မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 17 လိူၼ်ထူၼ်ႈထီႉ 7 ပီ 2022 ၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၵေႃႈ တေဢွၼ်ဢဝ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈ တၢင်းပဵၼ်ၼၢဝ်လိူတ်ႈဢွၵ်ႇၼႆၶႃႈၼႃ။ တၢင်းပဵၼ်မိူဝ်ႈလဵဝ်ၼႆႉၵေႃႈ တၢင်းပဵၼ်ၶူဝ်ႇဝိတ်ႉၼႆႉၵေႃႈ ဢမ်ႇပႆႇႁၢႆၵူၺ်း ပီႈၼွင်ႉႁဝ်း လႆႈႁၼ်ၾၢႆႇပၢႆးယူႇလီၶဝ် ဢွၵ်ႇမႃးပၼ်ၾၢင်ႉယူႇႁဵတ်းၼႆၶႃႈဢေႃႈ။ ၵမ်းၼႆႉၼႆႉ တၢင်းပဵၼ်ၶူဝ်ႇဝိတ်ႉယဝ်ႉၵူၺ်းဢမ်ႇၵႃးၶႃႈၼေႃႈ တၢင်းပဵၼ်ၼၢဝ်ၼူၵ်ႉ ၼၢဝ်လိူတ်ႈဢွၵ်ႇၼႆႉၵေႃႈ သမ်ႉၽႄႈမႃးထႅင်ႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းဝႃႈ ၾၢင်ႁၢင်ႈတၢင်းပဵၼ်ၶႆႈလိူတ်ႈဢွၵ်ႇလႄႈ လွၵ်းလၢႆးယူတ်းယႃဢၼ်ဝႃႈၼႆႉ မၼ်းပဵၼ်ဝႆႉႁဵတ်းၸိူင်ႉႁိုဝ်ၼႆၼၼ်ႉၶႃႈဢေႃႈ။ မၢင်ၵေႃႉၼႆႉၶႃႈၼေႃႈ ပဵၼ်တၢင်းပဵၼ်ၶႆႈလိူတ်ႈဢွၵ်ႇသေ ၵႂႃႇယူတ်းယႃတီႈႁူင်းယႃ လၢႆဝၼ်းၵူၺ်းၵေႃႈ ပေႃးလူင်းႁူင်းယႃလႆႈယဝ်ႉ။ ၵူၺ်းၵႃႈ မၢင်ၵေႃႉသမ်ႉၼႆ မီးၾၢင်ႁၢင်ႈတၢင်းပဵၼ်ႁၢႆႈႁႅင်း ထိုင်တီႈလႆႈၶဝ်ႈႁွင်ႈ တေလႆႈဝႃႈၸိူင်ႉႁိုဝ် ၵူၼ်းပဵၼ်ၶိုၵ်ႉၶၵ်ႉ ICU လႆႈထႅမ်လိူတ်ႈၼမ်ႉၵိူဝ်သေဢမ်ႇၵႃး ပေႃးဝႃႈတူဝ်ၶိင်းႁဝ်းၶႃႈဢူၼ်ႈဢွၼ်ႇ ဢမ်ႇမီးႁႅင်းၶၢမ်ႇတူဝ် ၸၢင်ႈတေတိတ်းၸပ်း ၸိူဝ်ႉမႅင်းၼႂ်းလိူတ်ႈလႆႈလႄႈ ၸၢင်ႈတေထိုင်သၢႆၸႂ်လႆႈ ၼႂ်းၶၢဝ်းတၢင်းဢွၼ်ႇလၢႆဝၼ်းၵူၺ်းၵေႃႈ ၸၢင်ႈပဵၼ်လႆႈၼႆၼၼ်ႉယဝ်ႉ။ ၼႂ်းၽွင်းယၢမ်းတေႃႈလဵဝ် တၢင်းပဵၼ်ၶႆႈလိူတ်ႈဢွၵ်ႇၼႆႉ မၼ်းၵေႃႈယင်းတိုၵ်ႉပဵၼ်ပၼ်ႁႃ တွၼ်ႈတႃႇမေႃယႃၶဝ်ယူႇ လၢႆလၢႆၸိုင်ႈမိူင်းၶႃႈ။ ယွၼ်ႉပိူဝ်ႈဝႃႈ ၼႂ်း 1 ပီၼႆႉၼႆ မၼ်းမီးၵူၼ်းပဵၼ်တၢင်းပဵၼ်ၼၢဝ်လိူတ်ႈဢွၵ်ႇၼႆႉၶႃႈၼႃ မီးတင်းၼမ်တင်းလၢႆ ၵမ်ႈၼမ်သမ်ႉတေထူပ်းၽၢၼ်တီႈလုၵ်ႈဢွၼ်ႇ ဢၼ်မီးဢႃႇယု 15 ၶူပ်ႇလူင်းတႂ်ႈလႄႈ ဢၼ်ၽႄႈလၢမ်းၼမ်လိူဝ်သေပိူၼ်ႈသမ်ႉ ပဵၼ်ၼႂ်းၶၢဝ်းႁိုဝ်ႉလႄႈ ၶၢဝ်းၾူၼ် ၵွပ်ႈပိူဝ်ႈဝႃႈ မီးယုင်းလၢႆးၼမ်ၼႆၶႃႈ။ တၢင်းပဵၼ်ၶႆႈလိူတ်ႈဢွၵ်ႇ ၵိူတ်ႇပဵၼ်မႃးလႆႈၸိူင်ႉႁိုဝ်ၼႆၶႃႈၼေႃႈ။ တၢင်းပဵၼ်ၶႆႈလိူတ်ႈဢွၵ်ႇၼႆႉ ၵိူတ်ႇပဵၼ်မႃးတီႈ လွင်ႈတိတ်းၸပ်းၸိူဝ်ႉမႅင်းဝႆးရတ်ႉသ်တၼ်ႇၵီႇ ၼႆၼၼ်ႉယဝ်ႉ။ ယွၼ်ႉမၼ်းပဵၼ်ဝႆးရတ်ႉသ် မဵဝ်းၼိုင်ႈ ဢၼ်မီးယုင်းလၢႆးဢဝ်မႃးၽႄႈလၢမ်းတိတ်းၸပ်းတီႈၵူၼ်း။ ယွၼ်ႉပိူဝ်ႈဝႃႈ ယုင်းလၢႆးၼၼ်ႉ မၼ်းတေၵႂႃႇၶူပ်းၵူၼ်းတီႈဢၼ်ပဵၼ်တၢင်းပဵၼ်ၶႆႈလိူတ်ႈဢွၵ်ႇဢွၼ်တၢင်းသေ ၼေႃႈ ၸင်ႇၶိုၼ်းၵႂႃႇၶူပ်းၵူၼ်းႁိမ်းႁွမ်းလႄႈ မၼ်းၸင်ႇလႆႈပဵၼ်လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ်ၵႂႃႇၼႆၶႃႈဢေႃႈ။ ၾၢင်ႁၢင်ႈတၢင်းပဵၼ်ၶႆႈလိူတ်ႈဢွၵ်ႇၼႆႉ ၸႅၵ်ႇဝႆႉတေမီးယူႇသၢမ်ၶၵ်ႉတွၼ်ႈ။ ၶၵ်ႉတွၼ်ႈထီႉၼိုင်ႈ လူမ်းၼၢဝ်ၶိုၼ်ႈသုင်။ ၽူႈၸိူဝ်းဢၼ်ပဵၼ်တၢင်းပဵၼ်ၶႆႈလိူတ်ႈဢွၵ်ႇၼၼ်ႉၶႃႈ တေမီးလူမ်းၼၢဝ်ၶိုၼ်ႈသုင် ၵူႈၶၢဝ်းယၢမ်း တေႃႇထိုင် 2 ထိုင် 7 ဝၼ်း ၵိၼ်ယႃႈယႃၵေႃႈ လူမ်းၼၢဝ်တေဢမ်ႇၵႆႉယွမ်းလူင်းလႄႈ ၼႃႈတေလႅင် တႃလႅင် ၸဵပ်းၸွမ်းၵၢမ်ႇၼိူဝ်ႉ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ဢိမ်ႇမိူဝ်ႇဢႃႇႁႃႇရ တွင်ႉၶူၼ်ႉၶႆႈႁၢၵ်ႈ မၢင်ၵေႃႉၵေႃႈ တွင်ႉတေၸဵပ်းလႄႈ ၸၢင်ႈတေပဵၼ်တွင်ႉပိၵ်ႉ ဢၼ်ယဝ်ႉၵေႃႈ တွင်ႉၵႂႃႇသေ ၵမ်ႈၼမ်ၵေႃႈၼႆ တေဢမ်ႇၵႆႉမီးလွင်ႈပဵၼ်ၶူႈၼင်တၼ် ၶေႃးၸဵပ်း ဢႆလႄႈ ၶီႈမုၵ်ႈယွႆႉ ဢမ်ႇၼၼ်ၵေႃႈ ဢႆႁႅင်းသေ မၢင်ၵေႃႉၵေႃႈ ၶေႃးၸၢင်ႈတေၸဵပ်းပႃးၼႆၶႃႈ။ သင်ပဵၼ်ၼႂ်းဝၼ်းထီႉ 3 ၶႃႈၼေႃႈ ၸင်ႇတေမီးမိူၼ်ၸိူင်ႉဝႃႈ ၵဵတ်းလႅင် မိူၼ်ၸိူင်ႉၼင်ႇမိူၼ်ႁဝ်း ၸွမ်းတူဝ်ၶိင်းႁဝ်းယူႇ မေႃ 2 ထိုင် 3 ဝၼ်းၵႂႃႇၵူၺ်းၼႆၶႃႈၼေႃႈ မၼ်းတေဢမ်ႇၶူမ်သေၼႆ မၢင်ၵေႃႉၼႆႉ သမ်ႉတေမီးႁွႆးမၢၼ်ႇပဵၼ်သီၶဵဝ်လႄႈ တုမ်ႇလိူတ်ႈဢွၵ်ႇမႃးၼႆၼေႃႈ ဢၼ်မီးၾၢင်ႁၢင်ႈပဵၼ်တုမ်ႇသီလႅင်လဵၵ်ႉလဵၵ်ႉ ဢွၵ်ႇၸွမ်းတူဝ်ၶိင်းၸိူဝ်းၼႆႉသေ သင်ၼႂ်းၶၢဝ်းတၢင်းၼႆႉ မၼ်းမီးလွင်ႈႁၢႆႉႁႅင်းၼႆၵေႃႈ မၼ်းတေၶဝ်ႈပဵၼ်ၶၵ်ႉထီႉသွင်ၼႆၶႃႈ။ ဢေႃႈ ၼႆၶႃႈ ပီႈၼွင်ႉႁဝ်း မၼ်းတေမီးပဵၼ်တွၼ်ႈပဵၼ်တွၼ်ႈ။ ၶၵ်ႉထီႉသွင်ၼႆႉၶႃႈၼႃ မၼ်းတေၸၢင်ႈပဵၼ်သျွၵ်ႉၼႆၶႃႈ။ ဢေႃႈ ပေႃးယဝ်ႉၵေႃႈ လိူတ်ႈဢွၵ်ႇၶႃႈ။ ၾၢင်ႁၢင်ႈဢၼ်ၼႆႉၼႃ မၼ်းတေပဵၼ် မိူဝ်ႈႁဝ်းၶႃႈပဵၼ်တၢင်းပဵၼ်လႆႈ ၼႂ်းဝၼ်းထီႉ ၼႂ်းၶၢဝ်းတၢင်း 3 ထိုင် 7 ဝၼ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ တေလႆႈဝႃႈပဵၼ်ၼႂ်းငဝ်းလၢႆးဢမ်ႇလီလႄႈ လူမ်းၼၢဝ်သမ်ႉတေလူတ်းလူင်း။ ၵူၺ်းၵႃႈဝႃႈ ၽူႈပဵၼ်တၢင်းပဵၼ်ၼၼ်ႉၼႆႉ မၼ်းတေသုတ်းၶၢႆႉၶဝ်ႈၼႂ်းၶၵ်ႉႁၢႆႉႁႅင်းလႄႈ တေမီးၾၢင်ႁၢင်ႈသျွတ်ႉၵိူတ်ႇပဵၼ်မႃး မိူၼ်ၸိူင်ႉၼင်ႇ ၵႂၢင်ႈၵႂၢင်ႈၵႃႉၵႃႉ ႁိူဝ်ႇဢွၵ်ႇ တူဝ်ၵတ်း တိၼ်မိုဝ်းၵတ်း ၽၢႆႈဢွၼ်ႇဢွၵ်ႇဢေႇၶႃႈၼေႃႈ လိူတ်ႈတွတ်ႇ လိူတ်ႈတွတ်ႇမဝ် ၵူၺ်းဝႆးၽႆး လိူတ်ႈတႅမ်ႇၶႃႈ။ ၼွၵ်ႈလိူဝ်ၼႆႉယဝ်ႉၼႆ ယင်းတေမီးတုမ်ႇလိူတ်ႈလႅင်ဢွၵ်ႇမႃး ၸွမ်းၽိဝ်ၼိူဝ်ႉၽိဝ်ၼင် ႁိုဝ် မီးႁွႆးမၢၼ်ႇပဵၼ်သီၶဵဝ် ၶူႈၼင်တႅၵ်ႇ လိူတ်ႈတွင်ႉၶူၼ်ႉၶႆႈႁၢၵ်ႈလႄႈ ၽၢႆႈလူင်ဢွၵ်ႇပႃးလိူတ်ႈ ႁိုဝ် သီၵေႃႇၾီႇၼႆယဝ်ႉလႄႈ ႁဝ်းတေၸၢင်ႈပဵၼ်လႆႈထိုင်ၼႂ်းၶၢဝ်းယၢမ်း 24 ထိုင် 28 ၸူဝ်ႈမူင်း။ ပေႃးဢမ်ႇတၼ်းယူတ်းယႃလႆႈၼႆၵေႃႈ ၸၢင်ႈတေထိုင်သၢႆၸႂ်လႆႈလႄႈ သင်ၸိူဝ်ႉၽူႈပဵၼ်တၢင်းပဵၼ်ၼၼ်ႉ ၽၢၼ်ႇပူၼ်ႉလႆႈၼႆၵေႃႈ တေၶဝ်ႈၵႂႃႇပဵၼ်ၶၵ်ႉတွၼ်ႈထီႉသၢမ်ၵမ်းလဵဝ်ၼႆၶႃႈ။ ၶၵ်ႉတွၼ်ႈထီႉသၢမ်ၼႆႉ ယူႇၼႂ်းၶၢဝ်းတၢင်းတေႁၢႆလီၸိုၼ်ႈၶႅၼ်းၶိုၼ်း။ ၽူႈပဵၼ်တၢင်းပဵၼ် ဢၼ်လႆႈႁပ်ႉတၢင်းယူတ်းယႃ ထုၵ်ႇမႅၼ်ႈလႄႈ ၶိုတ်းၸွမ်းၶၢဝ်းယၢမ်းမၼ်းသေ ၽၢင်ႁၢင်ႈၶျွတ်ႉ ဢမ်ႇႁၢႆႉႁႅင်း ၽၢင်ႁၢင်ႈတၢင်ႇမဵဝ်းၵေႃႈ ၶိုၼ်ႈမႃးယဝ်ႉလႄႈၼႆ ၽူႈပဵၼ်တၢင်းပဵၼ်ၼၼ်ႉ တေၵိၼ်ဢႃႇႁႃႇရလႆႈ လုၵ်ႉၼင်ႈလႆႈ တူဝ်ၶိင်းၵႅၼ်ႇၶႅင်ၶိုၼ်ႈမႃးလွႆးလွႆးယဝ်ႉသေ တေလႆႈၸႂ်ႉၶၢဝ်းယၢမ်း ၼင်ႇႁိုဝ်တေမိူၼ်ၵဝ်ႇၼၼ်ႉ ၶၢဝ်းတၢင်း 2 ထိုင် 3 ဝၼ်းၶႃႈၼေႃႈ။ သင်ႁူမ်ႈႁူမ်ႈ ၶၢဝ်းတၢင်းပဵၼ် တၢင်းပဵၼ်ၶႆႈလိူတ်ႈဢွၵ်ႇ သင်ဢမ်ႇမီးတၢင်းပဵၼ်သင်ထႅင်ႈၼႆၵေႃႈ တေပဵၼ် 7 ထိုင် 10 ဝၼ်း ၸိူဝ်းၼႆႉၼႆဢေႃႈ။ တၢင်းပဵၼ်ၶႆႈလိူတ်ႈဢွၵ်ႇ မီးၽေးတေႃႇထိုင်သၢႆၸႂ်ယူႇႁႃႉၼေႃႈ။ မၢင်ၵေႃႉပဵၼ်တၢင်းပဵၼ်ၶႆႈလိူတ်ႈဢွၵ်ႇ မီးလူမ်းၼၢဝ်ၶိုၼ်ႈသုင် သင်ၸိူဝ်ႉလူမ်းၼၢဝ်လူတ်းလူင်းၵေႃႈ မိူဝ်းႁိူၼ်းလႆႈယဝ်ႉ။ ၵူၺ်းၵႃႈ မၢင်ၵေႃႉသမ်ႉၼႆ ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ႁဵတ်းႁႂ်ႈမီးၽၢင်ႁၢင်ႈႁၢႆႉႁႅင်း ယွၼ်ႉလွင်ႈလႆႈႁပ်ႉၸိူဝ်ႉမႅင်းတၢင်းပဵၼ် ဢမ်ႇမိူၼ်ၵၼ် ၵေႃႈပိူင်ၼိုင်ႈသေ ယွၼ်ႉႁႅင်းၶၢမ်ႇတူဝ် ၵေႃႈပိူင်ၼိုင်ႈလႄႈ ၵွပ်ႈပိူဝ်ႈၼၼ် ၽၢင်ႁၢင်ႈတၢင်းပဵၼ်ၵေႃႈ ၸၢင်ႈပႅၵ်ႇပိူင်ႈၵၼ်ၼႆၶႃႈဢေႃႈ။ ၶၢဝ်းယၢမ်းဢၼ်ႁၢႆႉႁႅင်းလိူဝ်သေပိူၼ်ႈ တၢင်းပဵၼ်ၶႆႈလိူတ်ႈဢွၵ်ႇၼႆႉပဵၼ်ႁိုဝ်။ ၼႂ်းၶၢဝ်းယၢမ်းဢၼ်တိုၵ်ႉယူတ်းယႃတူဝ် ထိုင်တီႈလူမ်းၼၢဝ်လူတ်းလူင်း ၼႂ်းၶၢဝ်းတၢင်း 48 ၸူဝ်ႈမူင်းၼၼ်ႉ ၽူႈပဵၼ်တၢင်းပဵၼ်ဢၼ်မီးၽၢင်ႁၢင်ႈႁၢႆႉႁႅင်း ၸၢင်ႈတေၵိူတ်ႇၽၢင်ႁၢင်ႈၶျွတ်ႉ ႁိုဝ် လိူတ်ႈဢွၵ်ႇၸွမ်းတူဝ်ၶိင်း ပဵၼ်ငဝ်ႈႁၢၵ်ႈတီႈႁဵတ်းႁႂ်ႈလူႉတၢႆ ၶွင်တၢင်းပဵၼ်ၼႆႉၵေႃႈ ပဵၼ်ၵႂႃႇ ယွၼ်ႉလွင်ႈၶျွတ်ႉ ၶျွၵ်ႉၶႃႈၼေႃႈ။ တူဝ်ၶိင်းၶၢတ်ႇၼမ်ႉႁႅင်းပူၼ်ႉတီႈ ယွၼ်ႉႁဝ်းတေဢမ်ႇႁၼ်လႆႈဝႃႈ ၽူႈပဵၼ်ၼၼ်ႉၶႃႈၼေႃႈ မၼ်းမီးၽၢင်ႁၢင်ႈၶၢတ်ႇၼမ်ႉၼၼ်ႉယဝ်ႉၼႆဢေႃႈ။ ၼမ်ႉၼႂ်းလွတ်ႇလိူတ်ႈၼၼ်ႉၼႆၶႃႈၼႃႇ မၼ်းတေလႆၵႂႃႇယူႇတၢင်ႇတီႈသေ ႁႅင်းလိူတ်ႈလူင်းလူင်း ထိုင်တီႈၵိူတ်ႇပဵၼ်မႃးၽၢင်ႁၢင်ႈၶျွတ်ႉၶႃႈၼေႃႈ ၶျွၵ်ႉၶႃႈ ၸွမ်းမႃးၽၢႆႇလင်။ သင်ၸိူဝ်ႉဢမ်ႇမီးၽၢင်ႁၢင်ႈသင်ၼႄဢွၵ်ႇမႃး ပေႃးၼႆၸိုင် တေလႆႈဝႃႈလွတ်ႈၽေးၼႆၶႃႈဢေႃႈ။ တၢင်းပဵၼ်ၶႆႈလိူတ်ႈဢွၵ်ႇၼၼ်ႉ ၽႄႈလၢမ်းလႆႈၸိူင်ႉၼင်ႇႁိုဝ်ၼႆၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ တၢင်းပဵၼ်ၶႆႈလိူတ်ႈဢွၵ်ႇၼႆႉ မၼ်းတေလုၵ်ႉတီႈၵူၼ်းသေ ၽႄႈၸူႉၵူၼ်းၶိုၼ်း ယွၼ်ႉမၼ်းမီးယုင်းလၢႆး ဢၼ်ပဵၼ်တူဝ်သူင်ႇၽႄႈလၢမ်း ဢၼ်လွင်ႈယႂ်ႇသမ်ႉၼႆၶႃႈၼေႃႈ။ တေလႆႈဝႃႈၸိူင်ႉႁိုဝ် ၵွပ်ႈပိူဝ်ႈဝႃႈ ယုင်းမႄႈၼၼ်ႉၶႃႈၼေႃႈ မၼ်းတေၵႂႃႇၶူပ်းၵူၼ်းတီႈဢၼ်ပဵၼ်တၢင်းပဵၼ်သေ ပေႃးယဝ်ႉၵေႃႈ မီးၸိူဝ်ႉမႅင်းဝႆးရတ်ႉ ဢၼ်ယုင်းလၢႆးၼႆႉၶႃႈၼေႃႈ တႅင်ႇၵေႇ ၵမ်းၼၼ်ႉၶႃႈ ၸိူဝ်ႉမႅင်းၼႆႉၼႆႉ မၼ်းတေၵႂႃႇလိုဝ်ႈသေၵေႃႈ ၽႄႈလၢမ်းၼႂ်းယုင်းလၢႆးလႄႈ ႁဵတ်းႁႂ်ႈၸိူဝ်ႉမႅင်းဝႆးရတ်ႉၼႆႉ ယူႇၼႂ်းတူဝ်ယုင်း ၶၢဝ်းတၢင်း 1 ထိုင် 2 လိူၼ် သမ်ႉၶိုၼ်းတေၵႂႃႇၸႅၵ်ႇၽႄၸိူဝ်ႉမႅင်းၼႆႉ ပၼ်တီႈၵူၼ်းဢၼ်ၺႃးၶူပ်းလႆႈၼၼ်ႉယဝ်ႉ။ ယုင်းလၢႆးၼႆႉ ပဵၼ်ယုင်းမဵဝ်းဢၼ်ယူႇၸွမ်းႁိမ်းႁွမ်းသေ ၵႆႉဢွၵ်ႇၶူပ်းၼႂ်းၶၢဝ်းယၢမ်းၵၢင်ဝၼ်း တီႈဢၼ်မီးၼမ်ႉ မိူၼ်ၸိူင်ႉၼင်ႇ ဢူမ် ဢၢင်ႇ ၵွၵ်း မၢၵ်ႇလူတ်ႉ ၵဝ်ႇၸဵမ်ၵႂႃႇ ၸိူဝ်းၼႆႉၼႆဢေႃႈ။ တၢင်းပဵၼ်ၶႆႈလိူတ်ႈဢွၵ်ႇၼႆႉ ၵမ်ႈၼမ်တေၵႆႉထူပ်းႁၼ်ၼႂ်းၶၢဝ်းၾူၼ်။ ၼွၵ်ႈလိူဝ်သေၼႆႉ ပေႃးဝႃႈၶၢဝ်းၾူၼ်ၼႆ လုၵ်ႈဢွၼ်ႇၵေႃႈ ၵႆႉယူႇတီႈႁိူၼ်းလိူဝ်သေ တၢင်ႇၶၢဝ်းၼၼ်ႉလႄႈၼႆၶႃႈၼေႃႈ။ ယုင်းလၢႆးၼႆႉၵေႃႈ ၵမ်ႈၼမ်ၼႆ တေၽႄႈၸိူဝ်ႉၽၼ်းၶဝ် ၼႂ်းၶၢဝ်းႁိုဝ်ၶၢဝ်းၾူၼ်။ ၵွပ်ႈပိူဝ်ႈၼၼ် ၼႂ်းဝဵင်းမိူင်းလူင်ၸိူဝ်းၼၼ်ႉၼႆ တေၸၢင်ႈထူပ်းၺႃး ၽေးတၢင်းပဵၼ်ၶႆႈလိူတ်ႈဢွၵ်ႇ တင်းပီၵေႃႈ ၸၢင်ႈပဵၼ်လႆႈၼႆဢေႃႈ။ ၽၢင်ႁၢင်ႈယုင်းလၢႆးၶႃႈ။ ယုင်းလၢႆးဢၼ်ပဵၼ်တူဝ်သူင်ႇၽႄႈတၢင်းပဵၼ်ၶႆႈလိူတ်ႈဢွၵ်ႇၵေႃႈ ပဵၼ်ယုင်းမႄႈ သမ်ႉမီးၽၢင်ႁၢင်ႈသီၶၢဝ်တင်းသီလမ် တီႈတွင်ႉၶႃႈ လမ်းတူဝ်လႄႈၶႃ။ ၵမ်ႈၼမ်တေထူပ်းႁၼ်ၸွမ်းႁိမ်းႁွမ်းႁိူၼ်းယေး ၶဝ်တေဢွၵ်ႇႁႃၵိၼ်ယၢမ်းၵၢင်ဝၼ်းလႄႈ ၽႄႈၸိူဝ်ႉၽၼ်းၶဝ် သႂ်ႇၼႂ်းၼမ်ႉဢၼ်ၼိမ် မိူၼ်ၸိူင်ႉၼင်ႇ ၼမ်ႉဢူမ် ၼမ်ႉဢၢင်ႇ ၵွၵ်းၼမ်ႉ မၢၵ်ႇလူတ်ႉၵဝ်ႇ မဵဝ်းမီးၼမ်ႉႁၢင်ႈဝႆႉ ၸိူဝ်းၼႆႉ ဝႃႈၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၼႆၶႃႈၼေႃႈ လွင်ႈယူတ်းယႃတၢင်းပဵၼ်ၶႆႈလိူတ်ႈဢွၵ်ႇ။ လွင်ႈယူတ်းယႃတၢင်းပဵၼ်ၶႆႈလိူတ်ႈဢွၵ်ႇၼၼ်ႉ မၼ်းဢမ်ႇပႆႇမီးယႃႈယႃ တႃႇတေတေႃႇသူႈၸိူဝ်ႉမႅင်းဝႆးရတ်ႉ ဢၼ်ပဵၼ်ထၢတ်ႈတၢင်းပဵၼ်ၶႆႈလိူတ်ႈဢွၵ်ႇလႄႈ ၵမ်ႈၼမ်ၵေႃႈ တေယူတ်းယႃၸွမ်းၽၢင်ႁၢင်ႈတၢင်းပဵၼ်။ မိူဝ်ႈမီးလူမ်းၼၢဝ်သုင်ၵေႃႈ တေပၼ်ၵိၼ်ယႃႈယႃ ၽႃႇရႃႇသီႇတမွၼ်းႁေ ပေႃးယဝ်ႉၵေႃႈ တေပၼ်ၵိၼ်ယႃႈၸွမ်းၼင်ႇၽၢင်ႁၢင်ႈ ႁဵတ်းၸိူင်ႉၼႆၶႃႈဢေႃႈ။ သင်ဝႃႈမီးၽၢင်ႁၢင်ႈ တွင်ႉၶူၼ်ႉၶႆႈႁၢၵ်ႈၼႆ ႁႂ်ႈပၼ်ယႃႈတွင်ႉၶူၼ်ႉၶႆႈႁၢၵ်ႈ ဢမ်ႇၼၼ်ၵေႃႈ ၵႆႉပၼ်ၵိၼ်ၼမ်ႉၵိူဝ်ႁိုဝ် ၼမ်ႉမၢၵ်ႇမႆႉ ၵူၺ်းပၼ်ၵိၼ်ၵမ်းဢိတ်းဢိတ်းသေ ပႂ်ႉတူၺ်းၸွမ်းငဝ်းလၢႆး ၼင်ႇၶိုတ်းၶိုတ်းၸမ်ၸမ်ၼႆၶႃႈ။ ယွၼ်ႉပိူဝ်ႈဝႃႈ ယွၼ်ႉယႃႇႁႂ်ႈၵိူတ်ႇပဵၼ်ၽၢင်ႁၢင်ႈၶျွၵ်ႉလႆႈ ၵွပ်ႈပိူဝ်ႈၼၼ်ၼႆ လွင်ႈၶျွၵ်ႉၼၼ်ႉၼႆ ၵမ်ႈၼမ်မၼ်းတေၵိူတ်ႇပဵၼ်မႃး မိူဝ်ႈလူမ်းၼၢဝ်လူတ်းလူင်း ၵွပ်ႈပိူဝ်ႈၼၼ်ၼႆ ၽူႈမီးပုၼ်ႈၽွၼ်းၶဝ် တေလႆႈပႂ်ႉတူၺ်းၽၢင်ႁၢင်ႈ မိူၼ်ၼင်ႇ ၽၢင်ႁၢင်ႈတွင်ႉၸဵပ်း ၽၢႆႈဢွၼ်ႇဢေႇ မီးၽၢင်ႁၢင်ႈၵႂၢင်ၵႂၢင်ၵႃးၵႃးႁိုဝ် တိၼ်မိုဝ်းၵတ်း မိူဝ်ႈလဵဝ်ၵၼ်တင်း လူမ်းၼၢဝ်လူင်း ႁႅင်းဢေႇ ပဵၼ်လူမ်းငၢႆႈၼႆၸိုင် ႁႂ်ႈဢဝ်သူင်ႇႁူင်းယႃၵမ်းလဵဝ်ၼႆၶႃႈ။ ၵမ်းၼႆႉ မိူဝ်ႈႁဝ်းဝႃႈ မိူဝ်ႈလဵဝ်ၼႆႉၶႃႈၼေႃႈ မိူၼ်ၸိူင်ႉၼင်ႇႁဝ်းႁႃးပီႈၼွင်ႉၼႆႉၼႃႇ ႁဝ်းဢမ်ႇပႆႇပဵၼ်တၢင်းပဵၼ်ၼႆၼေႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ႁဝ်းၶႃႈတေဢမ်ႇပဵၼ်သမ်ႉ ႁဝ်းတေလႆႈႁဵတ်းၸိူင်ႉႁိုဝ်။ ၼိုင်ႈ ၼွၼ်းၼႂ်းၸုတ်ႇ ဢမ်ႇၼၼ် ၼႂ်းႁွင်ႈဢၼ်ယုင်းၶဝ်ႈဢမ်ႇလႆႈ။ မိူဝ်ႈလဵဝ်ၼႆႉ ၽူႈထွမ်ႇလၢႆးၵၢၼ်ႁဝ်း မီးၽႂ်လၢႆၽွင်ႈ တီႈဢၼ်တိုၵ်ႉၼွၼ်းၼႂ်းၸုတ်ႇယူႇ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ ၵူၼ်းႁဝ်းဢမ်ႇပေႃးၵႆႉၼွၼ်းၼႂ်းၸုတ်ႇၵၼ်ၼေႃႈၼႃႇ ဝႃႈၼၼ်ၶႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈႁၼ်ဝႃႈ တီႈႁဝ်းၶႃႈယူႇၼၼ်ႉ ယုင်းလႅပ်ႈလိူင်ႇၼႆၵေႃႈ ႁဝ်းၶႃႈၼွၼ်းပၼ်တီႈၼႂ်းၸုတ်ႇၼႆၶႃႈၼေႃႈ။ ၶေႃႈထီႉသွင်ၶႃႈ ၸႂ်ႉယႃႈၸုၼ်ယုင်း ႁိုဝ် ယႃႈတႃး ယႃႈသိတ်ႇၸိူဝ်းၼႆႉ ၵူၺ်းတေလႆႈဝႆႉသတိသေၸႂ်ႉၼႆၶႃႈ။ ၶေႃႈထီႉသၢမ်ၶႃႈၼေႃႈ ဢမ်ႇထုၵ်ႇလီယူႇႁိမ်းႁွမ်းဢၼ်ဢုပ်ႉလပ်းသိင်ႇ တီႈဢၼ်မီးသၢႆလႅင်းဢေႇ။ ၶေႃႈထီႉသီႇၶႃႈ ဢၢပ်ႇၼမ်ႉႁႂ်ႈမူတ်းသႂ် ယွၼ်ႉပိူဝ်ႈဝႃႈ ႁိူဝ်ႇႁဝ်းၼႆႉ မၼ်းတေႁဵတ်းႁႂ်ႈယုင်းၶူပ်းၼမ်ၶိုၼ်ႈၼႆၼေႃႈ။ လွၵ်းလၢႆးၵုမ်းထိင်းဢွင်ႈတီႈၽႄၸိူဝ်ႉၽၼ်းယုင်းၶႃႈ။ ၼိုင်ႈ ယႃႉပႅတ်ႈဢၼ်ၶင်ၼမ်ႉ ဢၼ်ဢမ်ႇၸႂ်ႈတီႈၼႂ်းႁိူၼ်းလႄႈ ႁိမ်းႁိူၼ်း ယႃႇႁႂ်ႈၼမ်ႉၶင်ၼႆၶႃႈၼေႃႈ။ တေလႆႈဝႃႈ မိူၼ်ၸိူင်ႉမၢၵ်ႇၵလိၵ်ႉမၢၵ်ႇၵလွၵ်ႉ ၸွမ်းႁေႃၸွမ်းႁိူၼ်းႁဝ်းၼႆႉ တီႈႁဝ်းဢမ်ႇၸႂ်ႉၼႆႉ ပီႈၼွင်ႉႁဝ်း ႁဝ်းၶႃႈဢဝ်ငူပ်ႉပႅတ်ႈႁႂ်ႈၼႆၶႃႈ။ ပေႃးဝႃႈၼမ်ႉၾူၼ်တူၵ်းလူင်းမႃး ၼမ်ႉၶင်ၼႆႉ မၼ်းၸႂ်ႈယုင်းၼႆၵေႃႈ မၼ်းတေမႃးၶၢႆႉၼႆၶႃႈ။ ၶေႃႈထီႉသွင်ၶႃႈၼေႃႈ ထုၵ်ႇလီပိၵ်ႉၽႃၼမ်ႉၵိၼ် ၼမ်ႉၸႂ်ႉႁႂ်ႈၶႅမ်ႉလႅပ်ႈ။ ၶေႃႈထီႉသၢမ် သႂ်ႇပႃၶႃႈၼေႃႈ သႂ်ႇပႃႁၢင်မွၵ်ႇ ႁၢင်ၼူၵ်ႉယုင်း လူင်းတီႈၼႂ်းၼမ်ႉ တွၼ်ႈတႃႇႁႂ်ႈမၼ်းၵိၼ်ပႅတ်ႈ ၼွၼ်ၼဵတ်း ဢၼ်ပဵၼ်သၢႆၸိူဝ်ႉၽၼ်းယုင်းၼႆဢေႃႈ။ ၶေႃႈထီႉသီႇၶႃႈ လၢင်ႉမေႃႈဝၢၼ်ႇဢၢင်ႇၼမ်ႉ ယႃႇႁႂ်ႈယုင်းလၢႆးၽႄလၢမ်း။ ၶေႃႈထီႉၸဵတ်း ဢေႃႈ ၶေႃႈထီႉသီႇၶႃႈၼေႃႈ 7 ဝၼ်းၼိုင်ႈပွၵ်ႈၶႃႈ ပိၼ်ႇလႅၵ်ႈၼမ်ႉဢူမ်မွၵ်ႇ တွၼ်ႈတႃႇၽဵဝ်ႈယုင်းလၢႆးၼႆၶႃႈဢေႃႈ။ ၶေႃႈထီႉႁူၵ်းၶႃႈ ႁဵတ်းလွင်ႈမူတ်းသႂ်ၸွမ်းႁေႃၸၢႆးၶႃး ႁႂ်ႈမူတ်းသႂ် ယႃႇပေႁႂ်ႈၼမ်ႉၶင်။ ၶေႃႈထီႉၸဵတ်း ႁဵတ်းလွင်ႈမူတ်းသႂ် ၸွမ်းႁိမ်းႁွမ်းတီႈႁဝ်းၶႃႈယူႇ ဝႃႈၸိူင်ႉၼင်ႇၼႆၼႆဢေႃႈ။ ၵမ်းၼႆႉ လွၵ်းလၢႆးလုမ်းလႃးတူဝ်ၸဝ်ႈၵဝ်ႇ မိူဝ်ႈပဵၼ်တၢင်းပဵၼ်ၶႆႈလိူတ်ႈဢွၵ်ႇ ၼႂ်းၶၢဝ်းတၢင်း 2 ထိုင် 3 ဝၼ်း ဢွၼ်တၢင်း ၽၢင်ႁၢင်ႈတၢင်းပဵၼ်ဢွၵ်ႇၼၼ်ႉၶႃႈ သင်တိုၵ်ႉၵိၼ်ဢႃႇႁႃႇရလႄႈ ၵိၼ်ၼမ်ႉလႆႈ ဢမ်ႇၶႂ်ႈႁၢၵ်ႈ တွင်ႉဢမ်ႇၸဵပ်း ဢမ်ႇပဵၼ်တုမ်ႇလိူတ်ႈလႅင်ဢွၵ်ႇလႄႈ ဢမ်ႇပႆႇမီးၽၢင်ႁၢင်ႈလိူတ်ႈဢွၵ်ႇ ႁိုဝ် ၽၢင်ႁၢင်ႈၶျွတ်ႉ ဢမ်ႇၵိူတ်ႇၼၼ်ႉၼႆ ထုၵ်ႇလီႁဵတ်းၸွမ်းၼင်ႇပႃႈတႂ်ႈၼႆႉၶႃႈ။ ႁႂ်ႈၽူႈပဵၼ်တၢင်းပဵၼ်ၼၼ်ႉ လိုဝ်ႈႁိူဝ်ႉတဵမ်ထူၼ်ႈ။ သင်ၸိူဝ်ႉမီးလူမ်းၼၢဝ်သုင် ႁႂ်ႈၸႂ်ႉၽႃႈၸဵတ်ႉၶႃႈၼေႃႈ ၽႃႈၸဵတ်ႉၸုမ်ႇၼမ်ႉသေၵေႃႈ ၵႆႉၵႆႉၸဵတ်ႉတူဝ်လႄႈ ပၼ်ၵိၼ်ယႃႈလူတ်းၼၢဝ်ၼႆၶႃႈၼေႃႈ ပႃႇရႃႇသီႇတႃႇမေႃႇၼၼ်ႉၼေႃႈ။ ပေႃးပဵၼ်ၵူၼ်းလူင်ၼႆၵေႃႈ ၵိၼ် 1 ထိုင် 2 မဵတ်ႉ၊ သင်ဝႃႈပဵၼ်လုၵ်ႈဢွၼ်ႇၼႆၵေႃႈ ၵိၼ်ၶိုင်ႈမဵတ်ႉ ဢမ်ႇၼၼ်ၵေႃႈ 1 မဵတ်ႉလႄႈ လုၵ်ႈဢွၼ်ႇၵိၼ်ယႃႈၼမ်ႉလႆႈ 1 ထိုင် 2 ၸေႃႉၼႆၶႃႈဢေႃႈ။ ပေႃးဝႃႈတိုၵ်ႉမီးလူမ်းၼၢဝ်ၼႆ 6 ၸူဝ်ႈမူင်း ၵိၼ်ၼိုင်ႈပွၵ်ႈၼႆၶႃႈဢေႃႈ။ ထႅင်ႈၶေႃႈၼိုင်ႈၶႃႈ သင်ပဵၼ်လုၵ်ႈဢွၼ်ႇလႄႈ ယၢမ်ႈသျွၵ်ႉၼႆ ႁႂ်ႈၵိၼ်ယႃႈႁႄႉၵင်ႈ လွင်ႈသျွၵ်ႉဝႆႉၵွၼ်ႇၼႃႈၼႆႉၼႆဢေႃႈ။ ႁႂ်ႈၵိၼ်ဢႃႇႁႃႇရမဵဝ်းလႅဝ်ငၢႆႈ မိူၼ်ၸိူင်ႉၼင်ႇၶဝ်ႈတူမ်ႈလႄႈ ၵိၼ်ၼမ်ႉၼမ်ၼမ်။ ထႅင်ႈၶေႃႈၼိုင်ႈ ပႂ်ႉတူၺ်းၽၢင်ႁၢင်ႈတၢင်းပဵၼ် တီႈၵေႃႉပဵၼ်ၼၼ်ႉ ႁႂ်ႈၶိုတ်းၸမ်။ သင်ၸိူဝ်ႉဝႃႈ ၵေႃႉပဵၼ်ၼၼ်ႉ ႁၢၵ်ႈႁႅင်း ႁိုဝ် မီးလိူတ်ႈဢွၵ်ႇ ဢမ်ႇၼၼ်ၵေႃႈ သျွၵ်ႉၼၼ်ႉၼႆ ႁႂ်ႈသူင်ႇတီႈႁူင်းယႃၵမ်းလဵဝ်ၼႆၶႃႈဢေႃႈ။ လွင်ႈဢၼ်ထုၵ်ႇလီႁူႉ ၵဵဝ်ႇၵပ်းလွင်ႈတၢင်းပဵၼ်ၶႆႈလိူတ်ႈဢွၵ်ႇၶႃႈ။ ပႄႉသမ်ႉဝႃႈ ႁဝ်းၶႃႈႁူႉယူႇယဝ်ႉဝႃႈ တၢင်းပဵၼ်ၶႆႈလိူတ်ႈဢွၵ်ႇၼၼ်ႉ မၼ်းပဵၼ်မႃးလႆႈၸိူင်ႉႁိုဝ်လႄႈ ထုၵ်ႇလီလႆႈႁဵတ်းသၢင်ႈၸိူင်ႉႁိုဝ် ႁႂ်ႈႁၢင်ႇၵႆလႆႈၸိူင်ႉႁိုဝ်ၼႆသေတႃႉ ၵူၺ်းၵႃႈဝႃႈ ယင်းမီးထႅင်ႈ ၶေႃႈမုၼ်းဢၼ်တိုၵ်ႉယုမ်ႇၽိတ်းလႄႈ ဢၼ်ပႆႇလႆႈႁူႉထႅင်ႈ တင်းၼမ်တင်းလၢႆ။ ၵွပ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈၶိုၼ်းမႃးတူၺ်းၸွမ်းၵၼ်ထႅင်ႈဝႃႈ ၼေႃႈ တေမီးလၢႆးသင်လၢႆလၢႆ တွၼ်ႈတႃႇတေႁဵတ်းႁႂ်ႈလွင်ႈႁႄႉၵင်ႈတၢင်းပဵၼ်ၶႆႈလိူတ်ႈဢွၵ်ႇ ပေႃးတေၶႅမ်ႉလိူဝ်သေၼႆႉၼႆၶႃႈ။ ပေႃးတေၶႅမ်ႉလိူဝ်သေၵဝ်ႇၼၼ်ႉ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၶႃႈ မိူဝ်ႈပဵၼ်ၶႆႈလိူတ်ႈဢွၵ်ႇယဝ်ႉ တေဢမ်ႇမႃးပဵၼ်ထႅင်ႈၶႃႈၼေႃႈ။ မိူဝ်ႈပဵၼ်ၶႆႈလိူတ်ႈဢွၵ်ႇယဝ်ႉ တေဢမ်ႇမႃးပဵၼ်ထႅင်ႈ။ လွင်ႈတႄႉမၼ်းယဝ်ႉဢၼ်ၼႆႉ မၼ်းပဵၼ်လွင်ႈထုၵ်ႇလႄႈလွင်ႈၽိတ်းယူႇမိူၼ်ၵၼ်။ ယွၼ်ႉပိူဝ်ႈဝႃႈ မိူဝ်ႈပဵၼ်ၶႆႈလိူတ်ႈဢွၵ်ႇ ပွၵ်ႈၵမ်းဢွၼ်တၢင်းၼၼ်ႉ မၼ်းတေႁဵတ်းႁႂ်ႈႁဝ်းမီးႁႅင်းၶၢမ်ႇတူဝ် တွၼ်ႈတႃႇယႃႇႁႂ်ႈပဵၼ်မႃးထႅင်ႈၵမ်းၼိုင်ႈၼႆၶႃႈ။ ၵူၺ်းၵႃႈဝႃႈ ၸိူဝ်ႉမႅင်းဝႆးရတ်ႉ ဢၼ်ပဵၼ်ငဝ်ႈႁၢၵ်ႈတၢင်းပဵၼ်ၶႆႈလိူတ်ႈဢွၵ်ႇၼၼ်ႉ မၼ်းတေယူႇသီႇၸိူဝ်ႉၽၼ်းၶႃႈၼေႃႈ။ မၼ်းတေမီးယူႇသီႇၸိူဝ်ႉၽၼ်းလႄႈ သင်ၸိူဝ်ႉႁဝ်းတိတ်းၸပ်းၸိူဝ်ႉမႅင်းၼႂ်းသီႇၸိူဝ်ႉၽၼ်းၼၼ်ႉ ၼိုင်ႈၸိူဝ်ႉၽၼ်း ပေႃးၼႆ တူဝ်ၶိင်းၵေႃႈတေမီးလွင်ႈႁႄႉၵင်ႈၸိူဝ်ႉၽၼ်းၼၼ်ႉၵူၺ်းၶႃႈ။ သင်ၸိူဝ်ႉၶိုၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶႆႈလိူတ်ႈဢွၵ်ႇ ပွၵ်ႈၵမ်းသွင်သမ်ႉ ပိူင်ႈၵၼ်တင်းၸိူဝ်ႉၽၼ်းဢၼ်တိတ်းၸပ်းဢွၼ်တၢင်းၼၼ်ႉ ပေႃးၼႆ လွင်ႈႁႄႉၵင်ႈၵေႃႈ တေဢမ်ႇႁႄႉၵင်ႈၸိူဝ်ႉၽၼ်းမႂ်ႇၼႆႉလႆႈတင်းမူတ်းလႄႈ ၸၢင်ႈတေႁဵတ်းႁႂ်ႈပဵၼ်တၢင်းပဵၼ်ၶႆႈလိူတ်ႈဢွၵ်ႇလႆႈထႅင်ႈသေဢမ်ႇၵႃး ယင်းတေၸၢင်ႈႁၢႆႉႁႅင်းလိူဝ်သေၵဝ်ႇထႅင်ႈၼႆၶႃႈ။ ၶေႃႈထီႉသွင်ၶႃႈၼေႃႈ မီးၵူၼ်းပဵၼ်ၼမ်သေတႃႉ ၵူၺ်းယင်းဢမ်ႇပႆႇမီးယႃႈယႃၸိူဝ်ႉမႅင်းဢၼ်ၼႆႉၼႆၶႃႈဢေႃႈ။ ႁူႉၸၵ်းၵၼ်လီယူႇယဝ်ႉဝႃႈ တၢင်းပဵၼ်ၶႆႈလိူတ်ႈဢွၵ်ႇၼၼ်ႉ မၼ်းၵိူတ်ႇပဵၼ်မႃးတီႈၸိူဝ်ႉမႅင်းတႅင်ႇၵီႇ ဝႃႈၼႆသေတႃႉ ၵူၺ်းၵႃႈဝႃႈ ၾၢႆႇတၢင်းမေႃယႃၶဝ်ၵေႃႈ ဢမ်ႇပႆႇမီးယႃႈယႃၶႃႈၸိူဝ်ႉမႅင်းၼႆႉ ႁႂ်ႈႁၢႆၵႂႃႇလႆႈႁူဝ်ပၢၵ်ႇတဵမ်။ ဢၼ်ႁဵတ်းလႆႈၵေႃႈ ၵူၺ်းယူတ်းယႃၸွမ်းၽၢင်ႁၢင်ႈတၢင်းပဵၼ်ၼၼ်ႉၵူၺ်းလႄႈ ယင်းလႆႈၾၢင်ႉသတိလွင်ႈသျွၵ်ႉလိူတ်ႈဢွၵ်ႇၼမ် ၼင်ႇၶိုတ်းၸမ်ၼၼ်ႉယဝ်ႉ။ မေႃယႃၶဝ်ၵေႃႈ တေမီးလၵ်းၵၢၼ်ၼႂ်းလွင်ႈယူတ်းယႃၼၼ်ႉၵေႃႈ ပဵၼ်မိူဝ်ႈမီးလူမ်းၼၢဝ်သုင် တေလႆႈၵိၼ်ယႃၽႃႇရႃႇသီႇတမွၼ်ႇ ယူတ်းယႃၵႂႃႇၸွမ်းၽၢင်ႁၢင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ပဵၼ်သမ်ႉဝႃႈ တၢင်းပဵၼ်ဢၼ်လႆႈပဵၼ်မႃးႁိုင်ယဝ်ႉ ဝႃႈၼႆသေတႃႉၵေႃႈၼႆ မၼ်းဢမ်ႇပႆႇမီးယႃႈယႃမၼ်းၵမ်းသိုဝ်ႈၼႆၶႃႈဢေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ၵွပ်ႈၼၼ်လႄႈ မီးၽၢင်ႁၢင်ႈၸိူင်ႉႁိုဝ်ၼႆၵေႃႈ တူၺ်းငဝ်းလၢႆးမၼ်းသေ လႄႈ ယူတ်းယႃၵႂႃႇၸွမ်းၼင်ႇၽၢင်ႁၢင်ႈတၢင်းပဵၼ်ၵူၺ်းၼႆဢေႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ ဢဝ်မႃးဢုပ်ႇလၢတ်ႈသျႄးၼႄပၼ်ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ပေႃးပဵၼ်လႆႈတႄႉၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ယုင်းၼႆႉမၼ်းလိူင်ႇၶႃႈၼေႃႈ ဢမ်ႇပၼ်ယုင်းၶူပ်းၼႆႉ လီလိူဝ်သေပိူၼ်ႈၼႆၶႃႈဢေႃႈ။ တၢင်းပဵၼ်ၼႆႉ ပဵၼ်သမ်ႉဝႃႈ ႁဝ်းၶႃႈယၢမ်ႈပဵၼ်ယဝ်ႉ ပွၵ်ႈၵမ်းၼိုင်ႈ ပွၵ်ႈၵမ်းသွင်ပဵၼ်ယဝ်ႉၼႆၵေႃႈ ယႃႇပေဝူၼ်ႉၸိူင်ႉၼၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈပွၵ်ႈထီႉၼိုင်ႈၼႆႉ ႁဝ်းၶႃႈပဵၼ်သေ ႁၢႆၵႂႃႇ ပေႃးပဵၼ်မႃးထႅင်ႈၵမ်းၼိုင်ႈၼႆႉ မၼ်းၸင်ႇတေႁၢႆႉႁႅင်းလိူဝ်ၵဝ်ႇၼႆၶႃႈဢေႃႈ။ ပေႃးယဝ်ႉၵေႃႈ ယုင်းတီႈဢၼ်ဢဝ်တၢင်းပဵၼ်မႃးပၼ်ႁဝ်း တၢင်းပဵၼ်ၼၢဝ်လိူတ်ႈဢွၵ်ႇၼႆၶႃႈၼႃႇ ပဵၼ်တၢင်းပဵၼ်ဢီႈသင်ၵေႃႈ ဢဝ်ပဵၼ်ယုင်းလၢႆးတူဝ်မႄႈၼႆၶႃႈၼေႃႈ။ ယုင်းလၢႆးတူဝ်မႄႈၼႆႉ ၵိၼ်လိူတ်ႈၵူၼ်းၶႃႈၼႃႇ။ ယုင်းလၢႆးတူဝ်ပေႃႈတႄႉ ပိူၼ်ႈၵိၼ်လိူတ်ႈၵူၼ်း ပိူၼ်ႈၵိၼ် ပိူၼ်ႈႁွင်ႉဝႃႈသင်ၼႆ ၸိုဝ်ႈမၼ်းၼႆႉ ဢၼ်ၸွမ်းမွၵ်ႇမႆႉႁၢင်ႈၸိူဝ်းၼႆႉၵူၺ်း ႁဵတ်းၼႆၶႃႈၼေႃႈ။ ပဵၼ်ဝႆႉၼႆၼႆၶႃႈၼေႃႈ။ ၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယိၼ်းၸူမ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။